မႂ်ႇသုင်ၶႃႈ ပီႈၼွင်ႉၶဝ် ၸိူဝ်းသူင်သိူဝ်းလွင်ႈပၢႆးမွၼ်းၶႃႈၼႃႈ။ ၶလိပ်ႉၵီႇတႃႇပွၼ်းၼႆႉ တေပဵၼ်လၢႆးတွၵ်ႇ လၢႆးယိပ်းလွၵ်းမိုဝ်း လၢႆးယိပ်းၶွတ်ႇမၼ်းၶႃႈၼႃႈ။ ဢွၼ်တၢင်းတႄႉၵေႃႈ ၶလိပ်ႉဢွၼ်တၢင်း ပေႃးပီႈၼွင်ႉၶဝ်ဢမ်ႇလႆႈတူၺ်းၼႆၵေႃႈ ၼႂ်းၶျွင်ႈႁွၼ်ၼမ်ႉသၢႆ သတူႇတီႇဢူဝ်ႇၶႃႈၼႃႈ။ ပဵၼ်ၶလိပ်ႉတူဝ်ၼႆႉၶႃႈ ႁဝ်းမႃးသိုပ်ႇယိပ်းလွၵ်းတူဝ်ၼႆႉၶႃႈၼႃႈ။ ႁဝ်းမႃးတူၺ်းၶႃႈ တူဝ်ၼႆႉၶႃႈၼႃႈ။ ဢမ်ႇၸႂ်ႈဝႃႈ ႁဝ်းယိပ်းသီႇလၢႆလၢႆ တီႈသီႇမၢၵ်ႇလၢႆလၢႆ ၸႂ်ႉလႆႈၸိူင်ႉၼႆၼႆႉ ႁဝ်းၵႂႃႇယိပ်းၵူႈၵီးၵေႃႈ လႆႈမူတ်းၼႃႈ။ သဵင်ပဵၼ်ၼႆၶႃႈ။ ဢူဝ်ႇၶေႇ ၼႃႈ သင်ႁဝ်းယိပ်းသီႇတီႈၼႆႈ ၸႃႉသီႇၼႆႉ ႁဝ်းၸႂ်ႉၼိဝ်ႉမိုဝ်းတူဝ်ၼႆႉ ယိပ်းသီႇၵေႃႈ ဢူဝ်ႇၶေႇ။ ႁဝ်းၶၢႆႉမႃးလူင်းၼႆႉ ႁဝ်းၶႂ်ႈယိပ်းပီႇၼႆႉၵေႃႈ ပဵၼ်ၼႆႉပီႇၼႃႈ။ ၶႂ်ႈယိပ်းဢေႇ တၢင်းတႂ်ႈၼႆႉၵေႃႈ မိူၼ်ၵၼ်ဝႃႈ ၼႆႉၼႃႈ။ ၸိူင်ႉၼႆၼႃႈ ၶႂ်ႈဝႃႈၸိူင်ႉၼႆၼႃႈ ယိပ်းၼႃႈ ၶိုၼ်းၵႂႃႇတူၺ်း ၶလိပ်ႉဢွၼ်တၢင်းၼႆႉၼႃႈ။ ၵမ်းၼႆႉ ၶႃႈတေမႃးသွၼ်တွၵ်ႇၵီးမၼ်း ယိပ်းၸိူင်ႉႁိုဝ်ၼႆၼႃႈ ယိပ်းၸိူင်ႉႁိုဝ်ၼႆလႄႈ ပေႃးႁဝ်းမေႃယိပ်းၵီးယဝ်ႉၵေႃႈ မၼ်းတေလႆႈ ၼႃႈ ၵႂၢမ်းတႄႉၵေႃႈ ပၢၵ်ႇပိူဝ်ႇသႅၼ်ႉၼႆႉ 20 ထိုင် 25% ၵႃႈၼႃႈ မီးဢိၼ်ႇထရူဝ်ႇၵပ်းသူဝ်ႇလူဝ်ႇ ၶိင်ႇၸႃးၸိူဝ်းၼႆႉၼႆႉ ႁဝ်းတေလႆႈႁူႉဝႃႈ ၶွတ်ႇမၼ်းႁႆႈၸိူင်ႉၼႆ ႁဝ်းလူဝ်ႇလႆႈမေႃတွၵ်ႇၼႃႈ။ ပေႃးႁဝ်းမေႃတွၵ်ႇၵေႃႈ ၶီးမၼ်း ၵႂၢမ်းၼမ်ၼမ် ဢွၼ်တၢင်းတႄႉၵေႃႈ မၼ်း ပေႇသိၵ်ႉ ပေႃးႁဝ်းတေတႅမ်ႈၵႂၢမ်းတႅမ်ႈမၢင်တႄႉၵေႃႈ မၼ်းလူဝ်ႇလႆႈယိပ်းလူၺ်ႈတမ်ႇ ယိပ်းၶွတ်ႇၼႆႉ ဢွၼ်တၢင်းၶႃႈၼႃႈ။ ဢဝ်ႁၢင်ႈမႃးၶႃႈၼႃႈ ဢဝ်ႁၢင်ႈမႃး ႁၢင်ႈၼႆႉပဵၼ် ပီႈၼွင်ႉၶဝ်တူၺ်းၸိူင်ႉၼႆၶိုၼ်းၶႃႈၼႃႈ။ တူၺ်းတူဝ်ၼႆႉ တူဝ် ရေ မီ ၾႃ သူဝ် လႃ ထီ တူဝ် တူဝ်ၼႆႉၼႃႈ C D E F G A B ၼႃႈ။ တီႈၼႆႈၼႆႉ မီးမႆႇၼႃႇ ၼႃႈ ၼႆႉတႄႉ မီးမႆႇၼႃႇ။ ၼူတ်ႉၼႆႉ ႁႅင်းလႄႈ ၶႃႈယိပ်းမႃးၼႆၵေႃႈဝႃႈ ပေႃးႁႂ်ႈပဵတ်ႉမႃးၼေႃႈ ႁႂ်ႈပဵတ်ႉမႃးၼၼ်ႉ မၼ်းတႅမ်ႈၼႆႉ မၼ်းမီး တူဝ်မႆႇၼႃႇၼႆႉ မၼ်းမီးၶႃႈၼႃႈ။ ယဝ်ႉၵေႃႈ တီႈၼႆႈ ၶႃႈဢဝ်မႃး A B C ၼႆႉ ႁႅင်းလႄႈ ၼႆႉ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ၸိူဝ်းပၢႆးမွၼ်းၼႆႉ လႆႈႁဵၼ်းႁူႉလွင်ႈၼူတ်ႉဝႆႉၼမ်ၼမ်ၼႃႈ။ လွင်ႈၼူတ်ႉၼႆႉၵေႃႈ ႁဝ်းဝႃႈ ၼူတ်ႉဢႃႇသျႃႇႁဝ်း 1 2 3 ၼႃႈ။ ယဝ်ႉၵေႃႈ ၼူတ်ႉၵျႃႇမၼီႇၼႃႈ ၼူတ်ႉၵျႃႇမၼီႇၼႆႉ A B C D E F G မၼ်းတေလႆႈၵႂႃႇၸႂ်ႉတီႈလႂ်ၼႆ သင်ႁဝ်းၶိုၼ်ႈၵႂႃႇတိၵ်းတိၵ်းၼႆ မၼ်းတေလႆႈၵႂႃႇၸႂ်ႉတီႈပဵတ်ႉၵေႃႈလႆႈၼႃႈ။ ယဝ်ႉၵေႃႈ တီႈတွင်ႉဢွပ်ႉ တီႈႁႆႈလီတမ်ႇၸိူဝ်းၼႆႉၵေႃႈ ႁဝ်းၵႂႃႇၸႂ်ႉၼႃႈ တီႈႁႆႈလီတမ်ႇ။ ယဝ်ႉၵေႃႈ ပေႃးသုင်မႃးၼႆ ႁဝ်းၵႂႃႇယိပ်းသွပ်ႉဝႄး သွပ်ႉဝႄးတီႈၼႂ်းသတူႇတီႇဢူဝ်ႇၸိူဝ်းၼႆႉၼႃႈ။ ပိူၼ်ႈပၼ်တီႈယူႇၶႃႈၼႃႈ။ ၼူတ်ႉဢႃႇသျႃႇၼႆႉ မၼ်းမီးတီႈယူႇပၼ် တႃႇတေတႅမ်ႈ။ ယဝ်ႉၵေႃႈ ပိူၼ်ႈတေပၼ်ၼူတ်ႉ တီႈဢၼ် A B C D E F G တူဝ်ၼႆႉဝႆႉၼႃႈ။ သူမ်မုတ်ႉဝႃႈ ဢဝ်မႃးဝႃႈ တူဝ်မီသေႃးၼႆႉ ပေႃးႁႆႈ ႁၼ်ႁႃႉ ပိူၼ်ႈတႅမ်ႈတူဝ် 1 2 3 ပၼ်ႁဝ်းၶႃႈ။ ပိူၼ်ႈတေမီးတီႈယူႇ ႁိုဝ်ဝႃႈ ႁဝ်းတေၵႂႃႇသႂ်ႇတီႈလႂ် ႁိုဝ်တႅမ်ႈၼူတ်ႉတူဝ်ၼႆႉၼႃႈ။ သူမ်မုတ်ႉ ပေႃးပဵၼ် တေႃႇၼႆႉၵေႃႈ 4 ၼႃႈ။ ပေႃးၸိူင်ႉၼႆၵေႃႈ မၼ်းမွၵ်ႇ ပေႃးၸိူင်ႉၼႆၵေႃႈ မၼ်းပဵၼ် ၼူတ်ႉ 4 ၼူတ်ႉ E ၼႃႈ ယဝ်ႉၵေႃႈ ၼူတ်ႉ G ႁဝ်းတေၵႂႃႇသႂ်ႇႁိုဝ်ၼူင်းမၼ်းၵေႃႈ ၼႆ ၶႂ်ႈႁႂ်ႈ ပၢႆးမွၼ်းႁဝ်းလဵပ်ႈႁဵၼ်းဝႆႉၼႃႈ။ ၼူတ်ႉၵေႃႈ ယဝ်ႉၵေႃႈပဵၼ် ပေႃးၼူတ်ႉထူဝ်ႇငွၵ်ႈဢွၵ်ႇမႃးၼႆ ပဵၼ်ၸိူင်ႉၼႆၵေႃႈ ပေႃးႁဝ်း ပေႃးမီးပီႈၼွင်ႉပၼ်ႁႅင်းၵေႃႈ ၶႃႈတေသိုပ်ႇႁဵတ်းမႃးၼႃႈ။ ၼႆႉၶႃႈယိပ်းမႃး ယဝ်ႉၵမ်ႈၼမ်ၼမ် တီႈၶႃႈမႃးၼႄၼႆႉ မၼ်းတၢႆတူဝ်ၼႃႈ။ ႁႂ်ႈဝႃႈၼၼ်လႄႈ ႁႅင်းလႄႈၼႆ ၵီးၼႂ်း မႆႇၸႃႇၼႆႉ မၼ်းမီးမႆႇၼႃႇလၢႆတူဝ် မီးတူဝ်လႂ်ဢႃႈ ၼၼ်ႉ ရေ တူဝ်လႂ်ဢႃႈ ၼႆ ၵမ်ႈၼမ်ၼမ်ၼႆႉ ႁဝ်းၸႂ်ႉၼႂ်းၽဵင်း ၼႂ်းၵႂၢမ်းၼၼ်ႉ ပေႃးတႅမ်ႈမႃးၵေႃႈ ႁဝ်းဝႃႈ လၢႆးၸၼ် သတၢႆႇ ဢၼ်ၵႂႃႇမၼ်းၼႃႈ မၼ်းတေလႆႈ ၵႂႃႇၸိူင်ႉႁိုဝ်ၼမ်ၼမ်ၼႆႉ ႁဝ်းမႃးတူၺ်းၵႂၢမ်းၼႃႈ ဝႃႈ ၼႃႈ ႁဝ်းမႃးတူၺ်း ပိၼ်ႇတူဝ်ၼူတ်ႉမၼ်း ပိၼ်ႇတီႈ မုမ်းၵွင်ႈၼႆၼေႃႈ ႁဝ်းမႃးပိၼ်ႇမုမ်းၵွင်ႈၶႃႈၼႃႈ မုမ်းၵွင်ႈၶႃႈၼႃႈ။ ၶႃႈတေမႃးၼႄၼႃႈ မိူၼ်ၸိူင်ႉဝၢင်းတူဝ်ႁဝ်းၼႆႉ ႁဝ်းယိပ်းၸိူင်ႉၼႆၼႃႈ ၼႂ်းၵွင်ႈ ယဝ်ႉၵေႃႈ ရေ ၼႂ်းတူဝ်ၼႆႉၼႃႈ ၼႃႈ ယဝ်ႉၵေႃႈ ထီး တူဝ်ၼႆႉၼႃႈ ၼႃႈ ၶႂ်ႈဝႃႈၼႆ ယိပ်းၸိူင်ႉၼႆ တူဝ် ရေ မီ ၾႃ သူဝ် လႃ ထီ တူဝ် ထႅင်ႈၵမ်းၶိုၼ်းၵၼ်ၼႃႈ တွင်းဝႆႉ တူဝ် ရေ မီ ၾႃ သူဝ် လႃ လႃ တီႈၼႆႈၼႆႉ ႁဝ်းယိပ်း 4 ၵေႃႈ ဢဝ်တီႈၼႆႈလူင်းၼႆႉၼႃႈ လႃ ထီ တူဝ် ၼႃႈ ၶႂ်ႈႁႂ်ႈတွင်းဝႆႉ တွၵ်ႇဢၼ်လဵဝ်ၼႃႈ။ ပေႃးသင်ႁဝ်းမေႃယိပ်းၸိူင်ႉၼႆ မၼ်းၵေႃႈမိူၼ်တူဝ်ၼူတ်ႉၼႃႈ။ ၵမ်းၼႆႉ ႁဝ်းၵႂႃႇယိပ်းထႅင်ႈတီႈၼႃႈ ႁဝ်းၵႂႃႇယိပ်းထႅင်ႈ ႁဝ်းၶႂ်ႈၵႂႃႇယိပ်းတီႈလႂ်ၵေႃႈ ႁဝ်းၸႃႉလႆႈၼႆႉ ႁဝ်းၵေႃႈၵႂႃႇယိပ်းၸိူင်ႉၼႆ ႁဝ်းမေႃလႆႈၼႃႈ ႁဝ်းၵႂႃႇယိပ်း ဢေႇ ၵေႃႈလႆႈ ၵမ်းၼႆႉ မေႃယိပ်းမူတ်းယဝ်ႉၼႃႇ။ ပေႃးၸိူင်ႉၼၼ် ႁဝ်းလူဝ်ႇတႄႉလၢႆးတႅမ်ႈမၼ်း ၸိူင်ႉၼႆၼႆႉ ဢၼ်ၼႆႉ ၶႃႈလတ်းဢဝ်ၼႃႇ။ မၼ်းၸင်ႇဝႃႈ ဢၼ်ၼႂ်းသႃႇဢူၵ်း ဢၼ်ၼႂ်းဢီႈသင်တႄႉၵေႃႈ ႁႃၵမ်းၵႄႇၼႃႇ မၼ်းတိုၵ်ႉမီးၶႃႈၼႃႇ။ မၼ်းၸိူင်ႉၼႆၼႃႇ ၼၼ်ႉၵေႃႈ ဢၼ်ၼႆႉ ႁဝ်းၶႂ်ႈယိပ်းလွၵ်းလႂ်ၵေႃႈ မၼ်းလႆႈမူတ်းၼႃႇ။ မၼ်းၸႂ်ႈၶျၢပ်ႈၸိူင်ႉၼႆ။ ပေႃးၸိူင်ႉၼႆ ႁဝ်းႁူႉ ႁဝ်းမေႃလွၵ်းၵေႃႈ မၼ်းလႆႈမူတ်းဢႃႈၼႃႇ။ လႆႈ ၶႂ်ႈႁႂ်ႈမႃး ဢၼ်ၼႆႉ ပၢႆးမွၼ်းၶဝ်ၼႃႇ။ မိူၼ်ၸိူင်ႉဝႃႈ ဢၼ်ၼႆႉ ႁဝ်းဝႃႈသွၼ် ဢၼ်ၼႆႉ လတ်းၵႂႃႇၵမ်းလဵဝ်ၼၼ်ႉၵႃႈ။ ပေႃးႁဝ်းမေႃလၢႆးတွၵ်ႇဢၼ်လဵဝ်ၼၼ်ႉတႄႉ ထႅင်ႈဢိတ်းၼႆႉ ပေႃးႁဝ်းယိပ်းၸိူင်ႉၼႆသင် ႁဝ်းႁႂ်ႈသူဝ်ႇလူဝ်ႇလႄႈသင် ႁႂ်ႈၵႂၢမ်း ယၢင်ႇၼႆၵေႃႈ ႁဝ်းၵေႃႈယိပ်း ၵေႃႈတေႃႇၵေႃႈႁႂ်ႈၼၼ်ႉၼႃႇ ရႄး မီး ၾႃး သေႃး လႃး တီႇ တေႃး မၼ်းၵေႃႈယူႇၼႂ်းမူႇၶွင်မိသားစု ပဵၼ်ၼူတ်ႉမၼ်းလႄႈသင် ပဵၼ်လွၵ်းမၼ်းလႄႈသင်ၼႆၵေႃႈ ၼႂ်းၵရုပ်ႉၶွင်ၽႂ်ၶွင်မၼ်းၵေႃႈ မၼ်းမီးၼႃႇ။ ႁဵတ်းသင်လႄႈပဵၼ်ၼႆ ဢဝ်ႁဝ်းမႃးၶိုၼ်းတူၺ်း တေႃႇ ၼၼ်ႉပဵၼ်မႆႈၸႃႇၼႃႇ သီႇ လႄႈၼႃႇ ၵမ်းၼႆႉ လႄႈၼႆႉပဵၼ်မႆႈၼႃႇၼႃႇ တွင်းဝႆႉၵမ်ႈၼမ်ၼမ် တႄႉမၼ်းၵေႃႈဢမ်ႇတၢႆတူဝ် မၼ်းၸိုဝ်ႈၵႂၢမ်းၵေႃႈ ႁဝ်းဝႃႈ ပေႃးၵႂၢမ်းဢရဵင်းၼႂ်းသီႇၼႆႉၼႃႇ ပေႃးၼႂ်းသီႇၼႆႉ ၵမ်ႈၼမ်ၼမ်ၼႆႉ ၵႆႉၵႂႃႇၼႆႉ ၵမ်းႁဝ်းၶိုၼ်းမႃးတူၺ်းတူဝ်ယၢင်ႇမႃး ၵႂၢမ်းၵမ်ႈၼမ်ၼမ် ပေႃးႁႂ်ႈၶီႈသီႇၼႃႇ တေႃႇ မႆႈၸႃႇၼႃႇ ရႄး ၼႆႉပဵၼ်မႆႈၼႃႇ မီး မႆႈၼႃႇၼႃႇ မီး ၼႃႇ ၾႃး ၼႆႉပဵၼ်မႆႈၼႃႇ မႆႈၸႃႇၼႃႇ ပဵၼ် ၼႃႇ ၼႆႉၵေႃႈမႆႈၸႃႇၼႃႇ ထိုင်လႂ်ၶႃႈ လႃး ၼႆႉပဵၼ်မႆႈၼႃႇ ၼႆႉ ဢေႇ မႆႈၼႃႇၼႃႇ ၵမ်ႈၼမ်ၼႃႇ ထီး ၼႆႉပဵၼ်မႆႈၸႃႇၼႃႇ ပဵၼ်ၸိူင်ႉၼႆၼႆႉ ႁဵတ်းသင်လႄႈ ႁဝ်းလူဝ်ႇတွင်းဝႆႉဝႃႈ ၵႂၢမ်းၼမ် ၵႂၢမ်းၵမ်ႈၼမ်ၼမ်ၼႃႇ မၢင်ႁဝ်းႁွင်ႉၵႂၢမ်းပုင်ႈၼိုင်ႈၼႂ်းၵီးသီႇ ၵႂၢမ်းတီႈၸိုဝ်ႈသဵင်ယႂ်ႇၼေႃႈ ၵႂၢမ်းသလႃႇ ၸႂ်လဝ်ႈပိူင် ၶိုၼ်းပူၼ်ႉၼၼ်ႉ ၸၢႆးၽၼ်းႁၼ် ၼၢင်းၼွင်ႉယူႇ မႆႈၼႃႇၼႃႇ ႁိမ်းတီႈလႂ် ႁဝ်းႁၵ်ႉၵၼ် ပဵၼ်လႄႈၼႃႇ ၼၼ်ႉၼႃႇ ၸိူင်ႉၼၼ် ၼႆႉ ၼင်ႇတႄႉ မီးတီႈႁဝ်းၼႃႇ မၼ်းၸိူင်ႉၼၼ် မၼ်းၵမ်ႈၼမ်ၼမ် တွင်းဝႆႉၼႃႇ တွင်းဝႆႉဝႃႈ တေႃႇ မႆႈၸႃႇ ရႄး ၼႃႇ ၼႆႉပဵၼ်မႆႈၼႃႇ မီးမႆႈၼႃႇ ယဝ်ႉၵေႃႈ မၼ်းလီမီးသၢမ်တူဝ်ၼႃႇ တီႈၶႃႈလႆႈႁဵၼ်းႁူႉမႃး မၼ်းၵေႃႈဢမ်ႇတၢႆတူဝ်ၶႃႈၼႃႇ ၵမ်းပီႈသႅင်ဝႃႈ ဢၼ်ၼႆႉၼႆႉ ဢမ်ႇၸႂ်ႈမၢင်ၵေႃႉၼႆႉ မီးတီႈဢရဵင်း တီႈၵေႃႈတႅမ်ႈၵႂႃႇ ႁဵတ်းၼႆ မၼ်းႁၢင်ႈလီၼႆႉၼႃႇ မၼ်းလီမီး ရႄး မီး လႃး တူဝ်ၼႆႉၼႃႇ သၢမ်တူဝ်ၼႆႉ ၵမ်ႈၼမ်ၼႆႉ ပေႃးႁွင်ႉၵႂၢမ်း ပေႃးတႅမ်ႈၵႂၢမ်းမႃးၼႆ ပေႃးၼႂ်းၵီးသီႇၼႃႇ ပေႃးၼႂ်းၵီးသီႇတႄႉၵေႃႈ လီၵမ်ႈၼမ်ၼႆႉ ပဵၼ်မႆႈၼႃႇ တူဝ်ၼၼ်ႉၼႃႇ မၼ်းလီမီး တူဝ်ၼၼ်ႉ ဢမ်ႇၸႂ်ႈၼႃႇ တူဝ်ၼၼ်ႉပဵၼ်မႆႈၸႃႇ တူဝ်ၼၼ်ႉ ပေႃးသင်ၵီးသီႇၼႆၵေႃႈ ပေႃးႁႆႈၵေႃႈ မၼ်းပဵၼ်တီႇမႆႈၼႃႇ ၼၼ်ႉၼႃႇ ၼၼ်ႉၼႃႇ ယဝ်ႉၵေႃႈ မီးၼႆႉၼႃႇ မီးၼၼ်ႉၵေႃႈ ပဵၼ်ဢီးမႆႈၼႃႇ ၼႂ်းၵီးသီႇၼၼ်ႉၵေႃႈ ၾႃး ၾႃး ၼၼ်ႉၼႃႇ ပဵၼ်ဢႅပ်ႉၼၼ်ႉၼႃႇၼႃႇ သေႃး ပဵၼ်သီႇၼၼ်ႉၼႃႇၼႃႇ လႃး မၼ်းလုၵ်ႉတီႈၼၼ်ႈမႃး ၵမ်းၼႆႉ ႁဝ်းပေႃးႁဝ်းတွင်းဢဝ် ၵမ်းၼႆႉ ႁဝ်းၶိုၼ်းၵႂႃႇတူၺ်းဝႃႈ ပေႃးၼႂ်းၵီးဢေႇၼႆႉၼႃႇ ပေႃးၵႂၢမ်းၼႂ်းၵီးဢေႇၼႆႉၵေႃႈ ပေႃးႁွင်ႉၵီးဢေႇမႃးၵေႃႈ မၼ်းၵေႃႈယူႇၸွမ်းၸိူင်ႉၼႆ မိူၼ်ၸိူင်ႉႁဝ်းမေႃတွၵ်ႇၸိူင်ႉၼႆဢႃႈ။ သင်ႁဝ်းလႆႈၸိူင်ႉၼႆ ႁဝ်းႁွင်ႉၵႂၢမ်းၼႂ်းၵီးဢေႇမႃးပုင်ႈ လွႆသၢမ်သီႇလူၺ်ႈ ၸွႆႈတူၺ်းလူ ၼႆႉၼႃႇ ပဵၼ်လႃးၼႃႇ ၼၼ်ႉ ပီႈပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ၼႆႉပဵၼ်တူဝ်ၼႆႉ ၼႆႉၼႃႇ မၼ်းပဵၼ် ၸိူင်ႉၼႆၼႆႉ ၵမ်ႈၼမ်ၼမ်မၼ်း ႁဝ်းဝႃႈ ၵႂၢမ်းတီႈႁၢင်ႈလီၼႃႇ ႁဝ်းဝႃႈ ၸုၼ်းမၼ်းၵေႃႈ ႁၢင်ႈလီၼႆႉ ၵမ်ႈၼမ်ၼမ်ၼႆႉ ပေႃးၵီးသီႇမႆႈၸႃႇ ပေႃးၸိူင်ႉၼႆၼႆႉ ႁဝ်းဝႃႈ ဢမ်ႇၸႂ်ႈသီႇၵေႃႈ လၢႆလၢႆၵေႃႈလႆႈ ႁဝ်းဝႃႈ တူဝ်ရႄး တူဝ်ၼၼ်ႉၼႆႉ ၵႆႉပဵၼ်မႆႈၼႃႇ ၶွင်ၵီးမႆႈၸႃႇ တီႈဢၼ်တူဝ်တင်ႈမၼ်းၵမ်းလဵဝ်။ ယဝ်ႉၵေႃႈ မၼ်းမီးရႄး မီး ယဝ်ႉၵေႃႈ လႃးၼႃႇ သၢမ်တူဝ်ၼႆႉ တွင်းဝႆႉပဵၼ်မႆႈၼႃႇ။ ဢၼ်ၼႆႉပဵၼ် မႃးမွၵ်ႇၼႄပီႈၼွင်ႉၶဝ် ႁဝ်းၶိုၼ်းမႃးတူၺ်းၼႃႇ ၶိုၼ်းမႃးတူၺ်းဝႃႈ ၼႂ်းလွၵ်းသႃၵူၼ်း တီႈပိူၼ်ႈလဵၼ်ႈၵၼ်ၼႃႇ လွၵ်းသႃၵူၼ်းၼႆႉ ႁဝ်းမႃးတူၺ်းၶိုၼ်းၼႃႇ ပီႈၼွင်ႉၶဝ်ႁၼ်ၼေႃႈ။ သီႇၼႃႇ ပေႃးသီႇၼႆႉ ၸွင်ႇၼၼ် သီႇၼႆႉပဵၼ်တူဝ် ရႄးၼႆႉ ရႄးၼႆႉပဵၼ်တီႇမႆႈၼႃႇယဝ်ႉၼႃႇ မီး ၾႃး သေႃး လႃး တီႇ ၶႃႈဢဝ်လူဝ်ႇၵူဝ်ႇဢွၵ်ႇၼႃႇ ၶႃႈဢဝ်လူဝ်ႇၵူဝ်ႇဢွၵ်ႇၼႃႇ ဢူဝ်ႇၶေႇ ဝႃႈႁၼ်ၸိူင်ႉၼႆၼႃႇ ဢဝ်လူဝ်ႇၵူဝ်ႇဢွၵ်ႇ တင်းသွင်တူဝ်ၶႃႈၼႃႇ။ ပီႈၼွင်ႉၶဝ် ၶိုၼ်းတူၺ်းၼႃႇ မၼ်းၸိူင်ႉၼၼ်ၼႆႉ မၼ်းပဵၼ်ၸိူင်ႉၼၼ်ၼႆႉ ႁဝ်းဝႃႈ သီႇၼၼ်ႉၼႃႇၼႃႇ သီႇၼႆႉ တူဝ်ရႄးၼႆႉ ပဵၼ်တီႇမႆႈၼႃႇ မီး ပဵၼ်ဢီးမႆႈၼႃႇ ဢႅပ်ႉ ၼႃႇ ၾႃး သေႃး ၸီႇ ၼႃႇ လႃး တူဝ်ၼၼ်ႉၼႃႇ ထီး ၼႆႉပဵၼ်တူဝ်ၸဵတ်းၼႆႉ ၸွင်ႇႁၼ်ပဵၼ် ပီႇၼႃႇ ပဵၼ်ပီႇ ပေႃးပဵၼ်ၸိူင်ႉၼၼ်ၼႃႇ ႁဝ်းမႃးၼႄၵၼ်။ ၵမ်းၼႆႉ ပေႃးႁဝ်းဢမ်ႇၸႂ်ႈ ႁဝ်းမေႃတူဝ်လဵဝ်ၼႃႇ ၵမ်းၼႆႉ ႁဝ်းမေႃၼိုင်ႈ 12 ၵီးၼႆႉ ႁဝ်းမေႃၼႃႇ ပေႃး 12 ၵီးၼႆႉၵေႃႈ မၼ်းၵေႃႈလီတႅၵ်ႇၵီးဢွၵ်ႇမႃး မဵဝ်းလႂ် ၸဵတ်းၵီး ပႅတ်ႇၵီးဢွၵ်ႇမႃးၵေႃႈ မၼ်းၵေႃႈမီး လွၵ်းတီႈႁဝ်းႁူႉ ႁဝ်းမေႃတွၵ်ႇဝႃႈ မၼ်းမီးပၢၵ်ႇပၢႆၼႃႇ ၶိုၼ်းမႃးတူၺ်းၼႃႇ ၶႃႈဢဝ်တူဝ်ၼႆႉၶိုၼ်ႈမႃး မိူၼ်ၸိူင်ႉၼႆၼႃႇ ၶႂ်ႈဝႃႈၼၼ်ႉၼႃႇ မိူၼ်ၸိူင်ႉဝႃႈ သီႇၼႃႇ ပေႃးယိပ်းၸိူင်ႉၼႆ တင်းၵေႃႈယဝ်ႉဢႃႇ တူဝ် ရေ မီ ၾႃ သေႃး လႃ ထီ တေႃး မၼ်းတွၵ်ႇၸိူင်ႉၼၼ်မူတ်းၼႃႇ။ မၼ်းၸိုဝ်ႈ တီႇၾလႅတ်ႉ ၶဝ်ဝႃႈ မၼ်းၶိုၼ်ႈမႃးၸိူင်ႉၼၼ် ၶႃႈမႃးယိပ်းတီႈၼႆႈၼႆႉ မၼ်းမႃးထႅင်ႈၸူင်ႈၼၼ်ႉၼႃႇ။ မၼ်းၸိုဝ်ႈ ႁဝ်းၵႂႃႇယိပ်းၶိုၼ်း မိူၼ်ၸိူင်ႉဝႃႈ ၵီးၸီႇၶဝ်ဝႃႈ ၵီး A ၾလႅတ်ႉ ၶဝ်ဝႃႈ ၵီး တီႇၾလႅတ်ႉ ၶဝ်ဝႃႈ ၸိူင်ႉၼႆ ၶိုၼ်ႈမႃးပဵၼ် A ၸိူင်ႉၼႆၵေႃႈ မၼ်းတွၵ်ႇမိူၼ်ၵၼ်မူတ်းၶႃႈၼႃႇ။ မၼ်းတွၵ်ႇလၢႆးၵေႃႈမိူၼ်ၵၼ် မၼ်းၸိုဝ်ႈ A ၼႃႇ။ ၶႂ်ႈဝႃႈတီႈ A ထႅဝ်တီႈ A ၼၼ်ႉၼႆၵေႃႈ ႁဝ်းယိပ်းၸိူင်ႉၼႆ တေႃႇ ၼႃႇ ရေ ပီႈမႄႈၼႃႇ မီ ၼႃႇ တီႇၾလႅတ်ႉမႄႈၼႃႇ မီ ၾႃ သေႃး လႃ ထီ တေႃး ၼႆႉၼႃႇ ၶႃႈဢၼ်မႃးၼႄပွတ်းတွၼ်ႈၼႆႉၼႆႉ ႁဝ်းဝႃႈလၢႆးတွၵ်ႇမၼ်း တွင်းဢၼ်ၶႃႈမႃးၼႄၼႆႉ မၢင်ၵေႃႉၼႆႉ မၼ်းတွၵ်ႇၵႂႃႇၵေႃႈ မၢင်ၵေႃႉပီႈၼွင်ႉတႆးႁဝ်း ပေႃးလဵၼ်ႈၵီႇတႃႇၼႆႉ တိုၵ်ႉၸွမ်းတူဝ်ၼႆႉၼႃႇ။ ယဝ်ႉၵေႃႈတွၵ်ႇ ပေႃးႁဝ်းလူဝ်ႇတွၵ်ႇဝႃႈ လၢႆးယိပ်းမၼ်းၼႆႉၸိုင်ၼႆ ႁဝ်းပႆႇႁူႉသေတႃႉၵေႃႈ လွၵ်းပဵၼ်သွၵ်ႈလႃႈ ႁဝ်းၶိုၼ်းမႃးလဵပ်ႈႁဵၼ်းၼႃႇ။ ဢၼ်လဵပ်ႈႁဵၼ်းမၼ်းၸိုင်ၼႆၵေႃႈ ၵီးၾလႅတ်ႉ သျၢပ်ႉၼႆႉ ၶိုၼ်းၵႂႃႇတူၺ်းပွတ်းတီႈတႄႇၸႃႉၼႃႇ။ ဢၼ်တႄႇၸႃႉတီႈဢၼ်ၶႃႈပၼ်ဝႆႉၼႆႉၵေႃႈ ပွတ်းတွၼ်ႈၼႆႉၼႃႇ။ သင်ႁဵတ်းယၢဝ်းၵႂႃႇ မီးလၢႆမိၼိတ်ႉယဝ်ႉၶႃႈ။ ပေႃးမၼ်းယၢဝ်းၵႂႃႇၵေႃႈ 10 မိၼိတ်ႉပၢႆၼႃႇ။ ႁဝ်းမႃးသရုပ်ႉဝႆႉ မိူၼ်ၼႆၶႃႈ မႃးၼႄလၢႆးတူဝ်ၼႆႉၼႃႇ။ လၢႆး ယဝ်ႉၵေႃႈ လၢႆးယိပ်းမၼ်းပဵၼ်ၸိူင်ႉၼႆၵူႈၵီး၊ ၼႆႉၵေႃႈ လၢႆးၵေႃႈ မိူၼ်ၸိူင်ႉၼႆၵူႈၵီးဢႃႈ။ လၢႆးတီႈႁႆႇသၢႆႁူၵ်း တႄႇၸႃႉၼႆႉၼႃႇ၊ သင်ႁဝ်းႁႆႇတီႇၼႆၵေႃႈလႆႈၼႃႇ။ ၼႆႉၵေႃႈ တႄႇၵမ်းၼႆႉ လၢႆးယိပ်းၶွတ်ႉမၼ်းၵေႃႈ ပဵၼ်ၸိူင်ႉၼႆ။ မၼ်းၶႂ်ႈဝႃႈၸိူင်ႉၼႆ ပေႃးႁဝ်းမေႃဢၼ်ၼႆႉၵေႃႈ တင်းသွင်ဢၼ်ၼႃႇ လၢႆးလိုပ်ႈသၵေးမၼ်းၼႆႉ ယဝ်ႉၵေႃႈ လၢႆးႁႆႇၶွတ်ႉၼႆႉ ႁဝ်းၵေႃႈၸႂ်ႉလႆႈၵူႈလွၵ်းၵၼ်ၼႃႇ။ ၼႆႉတႄႇၸႃႉ လွၵ်းပွတ်းဝႃႈ မိူၼ်ၸိူင်ႉဝႃႈ လၢႆးလိုပ်ႈသၵေးသီႇ ပေႃးႁဝ်းယိပ်းတီႈသၢႆႁူၵ်း တႄႇၸႃႉတီႈလႂ်ၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် ပၢႆးမွၼ်းႁဝ်း ၶႂ်ႈႁႆႇငၢႆႈႁႆႇလူမ်ၼႆၼႃႇၶႃႈ။ ၸၢႆးသႅင်ႁေႃၼမ်ႉသၢႆ ဝဵင်းတႃႈၶီႈလဵၵ်းၶႃႈၼႃႇ။ ၼႂ်းၶျွင်ႈယူႇထုပ်ႉၵေႃႈ ႁေႃၼမ်ႉသၢႆ သတူႇတီႇဢူဝ်ႇၶႃႈ။ ယႃႇလိုမ်း လူဝ်ႇၵူဝ်ႇၶိုၼ်ႈမႃးဢိတ်းၶႃႈၼႃႇ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၼဵၵ်းတိတ်းတၢမ်းၵၼ်ၼေႃႈ။ ပေႃးၼဵၵ်းတိတ်းတၢမ်းၵေႃႈ ပဵၼ်ႁႅင်းၼေႃႈ ပဵၼ်ႁႅင်း ၸိူဝ်းၵၢပ်ႈမၼ်းထိုင်မႃးၼေႃႈ။ ၵူႈပွၵ်ႈတႄႉၵေႃႈ လႆႈသွၼ်ၵၼ် မိူဝ်ႈလဵဝ်ၵေႃႈ ၵၢၼ်ၵေႃႈၼမ်ႁေ ယဝ်ႉၵေႃႈ ယူႇတီႈလႂ်ၵေႃႈ ႁဵၼ်းဢဝ်တီႈၼၼ်ႈၵေႃႈ မၼ်းလီလႆႈ ပေႃးႁဝ်းၼဵၵ်းတိတ်းတၢမ်း ပေႃးပၼ်ဢဵၼ်ပၼ်ႁႅင်း ၵူတ်းလၢႆႉ ၵူတ်းသျႄးၵေႃႈ ၵူၼ်းႁဵတ်းမၼ်းၵေႃႈ လီလႆႈမီးႁႅင်းၸႂ် ႁႅင်းၸႂ်ၶိုၼ်ႈမႃးဝႃႈ မီးတူဝ် မီးၵူၼ်းသူင်သိူဝ်းယူႇ ၼႆၼၼ်ႉၼႃႇၼႃႇ။ ဝႃႈၸိူင်ႉၼႆ ပွတ်းဢွၼ်ႇတွၼ်ႈၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ်သေၵမ်းၶႃႈ။ မႂ်ႇသုင်ၶႃႈ။